ၵွတ်ႇယႃႇၸႂ်ဢိတ်းဢွတ်းၼႆဝႃႈ။ ႁိူဝ်ႈ ႁိူဝ်ႈ မႃးတူၺ်းၵၼ် မႃးတူၺ်းၵၼ်။ ထူဝ်းသႃႇ ထူဝ်းသႃႇ ထူဝ်းသႃႇ။ ၶဝ်ႈမႃး ၶဝ်ႈမႃး။ ၼႃႇ ႁိူဝ်ႈ မၼ်းၸဝ်ႈမီးသင်ႁေႃၼၼ်ႉ ဢၼ်ႁႃလၢတ်ႈၵၼ်မိူဝ်ႈဝႃးၵႂႃႇ ပေႃႈငဝ်းတူင်ႉလူင်း ယူႇထုပ်ႉ ယူႇထုပ်ႉ ဢၼ်ဝႃႈၼႃႇ မႂ်းလိုမ်းဝႃႈ။ ႁိူဝ်ႈ မၼ်းမိူၼ်သဵင်ဝႃႈၼၼ်ႉ ပေႃးပဵၼ်ၽၢၼ်ႇပဵၼ်ၵွၵ်းပဵၼ်ၵႅၵ်ႉပဵၼ်ၶီႈတႃႉၶီႈတီႈ မိူဝ်ႈလႂ်ၼၼ်ႉ။ ဝႃႈၼၼ်ႁႅဝ်း။ ဢီႈသင်ၼႆႉ သၢႆမၢႆၶဝ်ႁဵတ်းမႃးၼၼ်ႉၼေႃႈ လၢႆးၸႂ်ႉတိုဝ်းဢၼ်ၼႆႉဝႃႈၼႆ ၼႆႉ ဢၼ်ဝၢင်းၵၼ်ၼႃႇ ၶိူင်ႈပၼ်ႇဢီႈသင်ၵေႃႈ ဢၼ်ၶဝ်ဝႃႈ ၽုၼ်ႇတူၼ်ႈမႆႉ ဢၼ်ဝၢင်းၼႆႉ ၵႂၢမ်းထႆးၶဝ်ဝႃႈ ၽုၼ်ႇတူၼ်ႈမႆႉဝႃႈၼႆ။ ဢမ်ႇၸႂ်ႈယူႇ။ ဢီႈသင်ဝႃႈ ၸႂ်ႈၵႃႈ။ ပၼ်ႇၽုၼ်ႇလမ်မႆႉၼႆႉ ဢမ်ႇၸႂ်ႈၸိူင်ႉၼႆ။ ဝႃႈၼၼ်ၼႃႇ။ ဝႃႈၼၼ်ၼႃႇ ဝႃႈၼၼ်လႄႈ ၽုၼ်ႇလမ်မႆႉၼေႃႈ။ ၽုၼ်ႇတူၼ်ႈမႆႉဝႃႈၼၼ်။ ၸႂ်ႈ ၸႂ်ႈ။ မႆႉႁၢႆၶိုၼ်ႈမႃး လူဝ်ႇဝႃႈ ဝၼ်းၽၵ်းၵၢၼ်ၼႃႇၼႆႉ။ ၵီႇတႃႇၼႃႇ လႆႈၵီႇတႃႇလႆႈၵေႃႈႁႂ်ႈ ဢၼ်ၼႆႉတူၺ်းၼႃႇ မီးမၢၵ်ႇၵႅမ်ႈၶွင်ႇ ဢၼ်ၼၼ်ႉ ဢီႈသင်ၵေႃႈ တႆးၵေႃႉလီၶဝ်ဝႃႈ ဢီႈသင်ၵေႃႈ မၢၵ်ႇဢႅပ်ႉပိူၼ်ႈ ၼၼ်ႉၵေႃႈမီးၼႃႇ။ မၢၵ်ႇဢႅပ်ႉပိူၼ်ႈ ပိူၼ်ႈလႂ်။ ဢေႃႈ ၸႂ်ႈဢႅပ်ႉပိူၼ်ႈ ၼၼ်ႉ ၸႂ်ႈဢႅပ်ႉပိူၼ်ႈ။ ၸႂ်ႈဢႅပ်ႉပိူၼ်ႈ ဢႅပ်ႉပိူၼ်ႈဝႃႈ ၵူၼ်းထႆးၶဝ်ဝႃႈ ၵူၼ်းထႆးၶဝ်ဝႃႈ။ ဝႃႈၼၼ်ႁႅဝ်း။ ၵႃႈၼေႃႈ။ ပွင်ႇငဝ်းတူင်ႉဝႃႈ။ ပွင်ႇငဝ်းတူင်ႉဝႃႈလႄႈ တီႈဝႃႈၵၼ် ဝႃႈၵၼ်ၼႃႇ။ ပွင်ႇငဝ်း တူင်ႉ ပွင်ႇငဝ်းတူင်ႉၼႆဝႃႈ။